ႁႄႇလူဝ်ႇ မႂ်ႇသုင်ၶႃႈ။ မႃးလဵၼ်ႈ ဢႅတ်ႉသ်ဢႅၼ်ႇလီႇ တေႃႇထႅင်ႈမၢႆ 46 ဢူဝ်ႈႁူဝ်ႈ မၢႆ 46 ဢဝ်လဵၼ်ႈဢႃႈ ထိုင် လဵၼ်ႈဢႃႈ ထိုင် 100 မၢႆ 100 ၵူႈယဝ်ႉၼႄႇ။ ၶႃႈဝႃႈ လႆႈတႄႉ ပႆႇတူၵ်းၶိုင်ႈဢႃႈၼႄႇ ၶႃႈလဵၼ်ႈမႃးၼႄႇ။ တၢင်းၵၢင်လီၼႃႇ ၽၼ်းပၢႆ ၽႂ်ၵျိူၵ်ႈလဵၼ်ႈၼႆႉၼႃႇ။ ဝႃႈၽႂ်ၵျိူၵ်ႈလဵၼ်ႈၼႆႉ ပိူၼ်ႈတေဝႃႈ ပဵၼ်ၵေႃႈ ပဵၼ်ၽၼ်း။ ၸွမ်းၼင်ႇၶႃႈဝႃႈ ၶႃႈတေဢွၼ်မႃးတူၺ်းတဝ်ႇၼႆႉ ပၢပ်ႈ ပတ်ႉပၼ်ၶဝ် ႁၢႆၵႂႃႇၵမ်းလဵဝ် ႁၢႆၵႂႃႇသီႇတူဝ်ၵမ်းလဵဝ်။ ဢူဝ်း ႁၢႆတူဝ်လႄႈ ဢူၺ်း ဢူဝ်းႁူဝ်း ၵိင်ႇလုၼ်ႇလုၼ်ႇလႄႈ။ တၢႆလီ။ လႆႈလၢပ်ႇမႆႉ။ တွၵ်ႇလၢင်းၶၢင်း တွၵ်ႇလၢင်းၶၢင်းၵႅဝ်ႈ သူႇသၢၼ် ၼၢင်းဝိၺ်ႇၺၢၼ်ႇ လႄႇဝႄႇ 6။ ၵုၼ်ၸႄႈလၢပ်ႇႁိၼ် ၵၢၵ်ႇသေႃးလၢပ်ႇႁိၼ် ၼွင်ႉဢၼ်ၼၼ်ႉ မၼ်းတၢႆယဝ်ႉဝႃႈ။ ဢူဝ်းႁူဝ်း တၢႆယဝ်ႉၼႃႇ လိူတ်ႈယွမ်း။ ၼင်ႈပႂ်ႉႁၢင်ႈၵၼ်ၼႃႇပီႈ။ ဢူၺ်း ဢဝ်ဢၢႆႈယိုဝ်းၼႆႉၵွၼ်ႇ။ ဢူဝ်း မီးဢၢႆႈတူဝ် ၶီႈႁၢႆတူဝ်။ ဢူဝ်း ယၢႆႉလွမ်ၼၼ်ႉထႅင်ႈတူဝ်။ ဢၢႆႈလွမ် ဢၢႆႈႁၢင်ႈၵေႃႈ ဢမ်ႇႁူႉမိူၼ်ဢၢႆႈလွမ်။ တၢင်းသွင်ၶၢင်ႈ တၢင်းသွင်ၶၢင်ႈ ၵဵပ်းၵွင်ႈထႅင်ႈ။ ႁၼ်ၶၢဝ်ႇဢီႈ ႁၼ်ဝႃႈ ပႆတၢႆ။ ဢူဝ်းႁူဝ်း ဢိုတ်းလိူဝ် ၼႃႈထိုဝ်လိူဝ်။ သႂ်ႇႁိၼ် ဢဝ် ဢဝ် မိူၼ်ဝႅတ်ႉတူၵ်းၵႂႃႇၼၼ်ႉ တူင်ႇဝႆႉလၢႆ ၸႂ်ဢဝ်ဝႆႉ တူၵ်းၵႂႃႇတၢႆၼႂ်းတူင်ႇဝႆႉ။ ႁွႆႈယႃၵွၼ်ႇ ပိုင်ႈ ၵႂႃႇတူၺ်းဢၢႆႈလွမ်ၼႂ်းတူၼ်ႈမႆႉၵွၼ်ႇ မီးၶွင်မၼ်းၵဵပ်းၼႄႈၼွၼ်း ဢၼ်ၼၼ်ႉပႆဢၼ်ၼၼ်ႉလႄႈ။ ၼႆႉ မႂ်းၶိုၼ်ႈမႃးမႂ်ႇ တူၼ်ႈႁၵ်းမႆႉၼႃႇ။ ဢဝ် ပွတ်းလူးၼႆႉ။ ယႃႇဝႃႈပဵၼ်မီႇၼီႇပွတ်းၼႆႉၼႃႇ၊ ပဵၼ်ပွတ်းယိၼ်းလၵ်း ပွတ်းယႂ်ႇလူးၼႃႇ။ ယင်းလိူဝ်။ ဢူဝ်းႁူဝ်း။ ဢူဝ်ႇၶေႇ တၢႆ တၢႆ တေႁဵတ်းလီၼႃႇ ပၢပ်ႈ။ မိူဝ်ႈၵႆႈမၼ်းမီးသမွၼ်ႇပၼ်ႁွင်ႉဢေႃႈၼႃႇ ၶႃႈဢမ်ႇလႆႈႁွင်ႉ ၶႃႈဢမ်ႇလႆႈႁွင်ႉ တႄႉၵေႃႈၶႃႈမႃးၸွႆႈ ပေႃးၽႂ်မၢင်ပေႉၵေႃႈ ႁွင်ႉသမွၼ်ႇမႃးၸွႆႈၵေႃႈလႆႈဢႃႈ။ ၾရဵမ်းရဵတ်ႉတူၵ်းဢႃႈ ထၢႆႇဝီႇတီႇဢူဝ်ႇၼႃႈၸေႃးဢႃႈ ၸွမ်းလဵၼ်ႈၸွမ်း ၾရဵမ်းရဵတ်ႉတူၵ်း။ ဢေႃႈ လႆႈၶူဝ်းမႃး လႆႈၶူဝ်း ဢၢႆႈမိူဝ်ႈၵႆႈဢၼ်ပႂ်ႉငႃး ပႂ်ႉၶူဝ်းယူႇ။ ႁၢၵ်ႈမႆႉၽိုၵ်းသႃသၵ်ႉသိတ်ႉ ၼႂ်းၼၼ်ႉမၼ်းမီးၼၵႃး မီးၼၵႃးလူင်ပႂ်ႉဢၼ်ၼၼ်ႉ။ ဢူၺ်း တူၵ်းၸႂ် ပေႃးတူၵ်းၸႂ် ဢဝ်ငၢႆႈငၢႆႈၼၼ်ႉယိုဝ်း။ ဢူဝ်ႇၶေႇ မႃးတႄႇယဝ်ႉ ၸၢတ်ႈၶႃႈဢေႃႈ ၶႃႈၵေႃႈ တၢင်းတၼ်းလႆႈ တၢင်းၵမ်းလႄႈ သီႇငႄႈၵႄႈၼႃႇ။ ဢူဝ်ႇၶေႇ ၵႂႃႇတၢင်းဢၼ်ပႆႇလႆႈၵႂႃႇၼၼ်ႉ။ ပေႃးမၢင်ပွတ်းယႂ်ႇ ပွတ်းၼမ်ႉ ႁမ်ႉလဵၼ်ႈၶႅမ်ႉ လၢပ်ႇယႂ်ႇၼႆႉ ပေႃးမၢင်တူဝ်ဢွၼ်ႇတူဝ်ဢိတ်းဢႃႈ ဢေႃႈ ၼၼ်ႉယူႇၼႂ်းဝႅၼ်ႉၵႂႃႇထိုင်ဢဝ်ဝႃႈ။ ၽီမႃႉဝႅၼ်ႉၵႂႃႇဢေႃႈ။ ဢူဝ်ႈ ပႆႇလႆႈၸၢမ်းတူၺ်း။ တူၵ်းၵႂႃႇတၢႆ။ ယၢပ်ႇထိုင်ၼႃႇၶႃႈ ဝႃႈလႆႈၵႆဝၼ်းၼႃႇ ႁႂ်ႈမႃးၸမ်ၸမ်ၼႆႉ။ ႁိူၺ်း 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 တေတူၵ်း တေတူၵ်း။ ႁိူၺ်း ယင်းဝႃႈ။ ႁူဝ်း ၺႃးတူဝ်ၵႆၵႆ ပုၼ်ႉယိုဝ်း ႁူဝ်း ပိုၼ်ၵၢင်ပၵ်းၼႆလူးၼႃႇ။ ဢိူဝ်ႈ ႁႅင်းလိူဝ်။ မႂ်းတေလႆႈႁူးၼမ်ႉၵေႃႈ။ ပၢပ်ႈ ၼွင်ႉပၢပ်ႈပႄႇႁိၼ်ႉမႂ်းဢိူဝ်ႈပီႈ ၶႂ်ႈယိုဝ်းၼႃႇ။ တူဝ်ၼႆႉထႅင်ႈတူဝ် ဝႆႉၸႂ်ၼၼ်ႉၼႃႇဝႃႈ။ ၼမ်ႉၸဝ်ႈလိူတ်ႈၵေႃႈမူတ်း မၼ်းၼႃႇၵေႃႈမူတ်းယဝ်ႉၵမ်းၼႆႉတႄႉ။ တီႈၼင်ႈလိုဝ်ႈႁိူဝ်ႉၵေႃႈ ပႆႇႁၼ်ၸဝ်ႈဢိူဝ်ႈ။ ၸဝ်ႈဢလွင်းၼႃႇ။ ဢူၺ်း တၢင်းတၼ် ၼၼ်ႉလူး မီးဢၢႆႇထႅမ်ႇယူႇ ဢၼ်ၼၼ်ႉ ပၢႆမႆႉၼၼ်ႉ တၢင်းလူင်းဢဝ်ယူႇလႄႈ။ လူင်းဢဝ်ၼၼ်ႉၼႃႇတေႃႈ။ ၸႂ်ယဵၼ်ၼႃႇ ပီႈမႃႉ။ ႁိူၺ်း ႁိူၺ်း ႁိူၺ်း။ ဢိူဝ်ႈ ၸႂ်ပေႃးၶိုၼ်ႈမူတ်းယဝ်ႉငႆႈ။ ပီႈမႃႉၼႆႉ ႁၢဝ်ၼႃႇမေႃႈ ၶႂ်ႈတူၵ်းလုၵ်းတိုၵ်းမေႃႈ။ ဢူဝ်ႇၶေႇ ယိၼ်းၸူမ်းၶႃႈ တီႈပၼ် တီႈတိူမ်းပၼ်ၼမ်ႉယႃႈႁႅင်းၶႃႈ။ ဢူဝ်ႈႁူဝ်ႈ ၶၼၢတ်ႇမႃးတင်းၺႃးပၢတ်ႇၶေႃး။ တေႃႇၼင်ႇမႃးတင်းၶွင်တင်းၶၢတ်ႇ။ ၼႂ်းလုမ်းမီးႁူဝ်ၽီလူႇပၼ်ၽၼ်းၼႃႇ တေလႆႈႁိုဝ်ၶဝ်ႈၼႃႇ။ ၶီႇမႃႉဝႅၼ်ႈၼႂ်းတူၼ်ႈမႆႉလူင်းမႃးတေႃႈ ပေႃးဢမ်ႇထိုင်ၵေႃႈ တူၵ်းမႃးတၢႆဢႃႈ ၶႃႈတူဝ်တၢႆဢႃႈ ပေႃးဢမ်ႇထိုင်။ ပေႃးၶႃႈတူၺ်းလၢႆးဢၼ်ၼၼ်ႉၼေႃႈ ဢွၼ်မႃးပိၵ်ႇ တီႈတႄႉၵေႃႈ ၶႃႈဢမ်ႇမီးလုၼ်းပၼ်လႅၵ်ႈၼေႃႈ။ မီးၼမ်ႉတဝ်ႈလိူတ်ႈၶိုၼ်ႈမႃးသၢမ်ဢၼ်ဢဝ်ႁႄႉ။ မီးပုၼ်ႈၼၢင်းသီႇတူဝ်။ ဢူဝ်း what the ၵိင်ႇဢႄႇတႅင်းမၼ်းလဵၵ်ႉလဵၵ်ႉလူး။ လၢႆးပေႃးၶႃႈမေႃဢၢၼ်ႇ ဝႃႈမၼ်းမီးလၢႆးယူႇၼႃႇ မၼ်းမီး မီးလၢႆး မိူၼ်ယၢင်ႇဢဝ်ႁႂ်ႈလူမ်ႉ ပဵၼ်ပေႃးၵႃႉတႄႉၶၢႆဢႃႈ မၼ်းမိူၼ်ၸိူင်ႉၸႃႉဢုင်ႇၼႃႇ။ ၵွႆးၼႃႇ ႁဝ်းလူဝ်ႇၵႂႃႇႁႃ သိုဝ်ႉတီႈပေႃးၵႃႉၵေႃႈ ဢၢၼ်ႇတူၺ်းၵေႃႈ။ သမ်ႉၶႃႈတႄႉၼႆႉၵေႃႈ ယူႇထႅဝ်လႂ်လႃႇ ဢမ်ႇႁၼ်လႃႇဝႃႈ။ ႁၢႆၶီႈၼႃႈၼႆႉ ဢမ်ႇႁၼ်တႄႉ။ ဢိူဝ်ႈ ၼႆႉ လႅၼ်ႈၼႆႉၼႆႉ မိူၼ်ယၢင်ႇႁၢင်ႈမႆႉၼႆႉၼႆႉ ၼႃႇ တႄႉမီးလၢႆလၢႆဝၢင်းဢၼ် ပဵၼ်မီးၶႅတ်ႉလပ်ႉမႃး။ ႁူၼ်တၢင်းတေႃႇၵွၼ်းၶိူဝ်း ၸွင်ႇတေသွင်ႇၽၼ်း။ ဢၼ်ၼႆႉပဵၼ်ၸူတ်ႇမၢႆ ၼွင်ႉယႃႇလႃႇ ယႃႇလႃႇ။ ၸူတ်ႇမၢႆသိူၼ်းၵႂႃႇ ၶိုၼ်ႈရႁတ်ႉၽူႈၶဝ်ၾႆး ႁႃပၢတ်ႇလႆႈၵႂႃႇ။ မၢင်တူၺ်း တီႈၼႆႈထႅင်ႈတူၺ်းလူး။ ၼႆႉ ထၢမ်ပႆလႅၼ်ႈမႃးၶမ်ႁိၼ်ၼႆႉ။ ပႆၼင်ႈၵၼ်လႃႈဝႃႈ။ ဢၼ်ၵႃႈဢၢၼ်ႇမိူဝ်ႈၵႆႈဝႃႈ ပတ်းၽဵဝ်ႈၽဵဝ်ႈ ႁွႆးတိၼ်ၼႆဝႃႈ ၶႂ်ႈႁႂ်ႈပႆ ဢဝ်ၸိူဝ်းၼႆႉတၢႆယဝ်ႉလူး။ ယိုဝ်းယၢင်ႇလႂ်ၼႃႇ။ လိူဝ်ၼႆႉထႅင်ႈ ၸုမ်း ႁႃႈတူဝ် ပၢပ်ႇ ဢူဝ်းႁူဝ်း။ ၵိၼ်လိူတ်ႈၵွၼ်ႇလီၵႂႃႇ ၵေႃႈတၢႆ။ ၸမ်ပေႃးတၢႆလႄႈ ဢဝ်တၢႆမႂ်ႇမူတ်းၼၼ်ႉၼေႃႈ။ ဢဝ် ၼင်ႈလႄႈဝႃႈၵႃႈၼႆႉ ပတ်းၽဵဝ်ႈပၼ်ဢဝ်လူး ၼင်ႈလႃႈ။ ၵဵဝ်ႇၵပ်းၶဝ်ၸိူဝ်းၼႆႉယဝ်ႉထၢင်ႇတႄႉ။ ဢဝ်လိူဝ်ၼႆႉထႅင်ႈၸုမ်းလူးတေႃႈ။ သီၶၢဝ်။ ႁူဝ်လၢႆးႁႂ်ႈၼင်ႈၼႃႇ။ ဢူဝ်ႈ ၵေႃႈယူႇၼႃႇၶႃႈ မႆႉဝႅၼ်ႈၶိုၼ်ႈမႃး ၸင်ႇဝၢင်းတႄႉဝႃႈ။ သုမ်းၶၢဝ်းယၢမ်းၵႃႈၶႃႈဝႃႈ မိူဝ်ႈၶၢဝ်းႁုင်ႈ ဢၢႆႈမႃးပိုတ်ႇမၢႆဢဝ်လႃႈ။ မီးသွင်တူဝ်ၶႃႈ ပႆႇလႆႈႁူႉလၢႆးႁႂ်ႈၼင်ႈၼႆႉ။ တီႈမႁႃလႆး ရေႇယႃႇ လူႇၶႃႇလဵင်ႉ တီႈႁဝ်းၵေႃႈ တီႈၼႆႈတီႈ ၽႂ်ႁူႉၵေႃႈ လၢတ်ႈဝႆႉပၼ်ၶႃႈဢိတ်းၼႃႇ။ ၸွင်ႇၵႂႃႇႁဵတ်းၽႃႇရၵိတ်ႉတၢင်းလၵ်းၶဝ် ပႆတၢင်းသၢႆလၵ်းဢႃႈ။ တဵမ်တိၼ် တဵမ်တိၼ်။ တီႈႁဝ်းၶႃႈ ၶႂ်ႈၵွၼ်ႇတိၼ်ဝႆႉၶႃႈလႃႈၶႃႈ။ ပၢပ်ႇ ဢူဝ်ႈႁူဝ်ႈ မီးၽွၼ်းယူႇတၢင်းၼႃႈၼႆႉ။ ပိုတ်ႇဝႆႉၵွၼ်ႇ ပေႃးတၢႆတေလႆႈမႃးၵိူတ်ႇၼႆ လႆႈ ၵႂႃႇၵႄႈၶႅၼ်းဢၼ်ၼၼ်ႉၵမ်း။ ၵိုင်ႇတၢင်းၵႂႃႇပိုတ်ႇဝႆႉလီၼႃႇ မႃးတၢႆဢႃႈ။ ၵွႆၸွႆႉဝၼ်းၼၼ်ႉႁေ ဢူဝ်ႈ မၢႆၵွတ်ႉ ဢၼ်ၼၼ်ႉတႄႉ ၵႄႈၶႅၼ်းတႄႉလႆႈၼႃႇ ဢၼ်မိူဝ်ႈၵႆႈတႄႉ မႃးပၼ်ၵႄႈၶႅၼ်း။ ႁိူၺ်း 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 ႁိူၺ်း။ ငူဝ်ႉ။ ขอโทษครับ ပၢပ်ႇ တေႃႇမႃးယူႇၼၢင်းၼႆႉ ႁၢႆၵၼ်။ ၼႆႉပဵၼ်တၢင်းၵႂႃႇၺႃးပွတ်းမင်းၵွၼ်း သၢႆၽႃႉသီလိူင်လူင်ၶႃႈၼၼ်ႉ ယင်းၶႃႈပႆႇၶဝ်ႈ။ ၵႂႃႇတူၺ်းတၢင်းၼႆႉၵွၼ်ႇလူး။ တၢင်းဢၼ်ၶႃႈမႃးလႆႈၵႂႃႇမႃး ပဵၼ်တၢင်းလႂ်ၼႃႇ။ မၼ်းပဵၼ်တၢင်းလႂ်မႃးဝႃႈ ပႆႇမႃးယူႇ။ ႁိူၺ်း ႁိူၺ်း ငႃႈတႄႉတူၵ်း ပႆႇလႆႈမႃးဝႃႈတႄႉ။ ႁိူၺ်း ဝိၼ်လူင်းမႃးလူး။ ၺၢပ်ႇၺွႆႉ။ ဢူဝ်ႈႁူဝ်ႈ မၼ်းဝၢႆႇမႃးလီလီ။ ဢူဝ်ႇၶေႇ တၢင်းဢၼ်ၶႃႈ မႃးမိူဝ်ႈၵႆႈၼၼ်ႉၼႃႇ တၢင်းတႂ်ႈၼၼ်ႉ။ ဢူၺ်း တၢင်းၵႂၢင်ၵူၼ်းၼမ်ၼႃႇဝႃႈ လူး ၼိူဝ်ၼၼ်ႉမီးၶွင်ၼႆႉ ၼိူဝ်ဢၼ်ပဵၼ်ၵိင်ႇမႆႉဢၼ်ၼၼ်ႉလႄႈ ပႆႇလႆႈၵႂႃႇၼၼ်ႉၼႃႇ မီးၶွင်ဢၼ်ၼၼ်ႉလႄႈ ဢမ်ႇၸႂ်ႈၶွင်လူး ပဵၼ်မူတ်ႉလူး ယႃႇ ဢမ်ႇထွင်ႇလႄႈ ယႃႇဝႃႈၶွင်ၼႃႇ ၶၢဝ်ၶၢဝ်ဢေႃႈမႃး။ ဢၢႆႈၵျွင်းပဵၼ် ၵၢင်ဝၼ်းထွင်ႇၵူၼ်းမူတ်းလူၺ်ႈ ႁိူဝ်ႈလီၼႃႇ။ ဢူၺ်း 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 ၸႂ်ယဵၼ်ယဵၼ်ပီႈ ၸႂ်ယဵၼ်ယဵၼ်ၶႃႈ ပီႈၸၢႆး။ ပဵၼ်ၵႂႃႇလူင်းတီႈထမ်ႈတီႈမီးၵၼ်ၼႃႇ ၶႃႈဝႃႈတႄႉ။ တႃႇလူင်းထမ်ႈပီမီ ဢၼ်မီၼွၼ်းမိူဝ်ႈၵႆႈၼႃႇ ဢၼ်ၶႃႈမႃးမၢင်ႇမီၼႃႇ ဢမ်ႇၸႂ်ႈမိူဝ်ႈၵႆႈလူး ၶလိပ်ႉ 40 ႁၢင်ႈၼႃႇ။ ဢၼ်ၼႆႉ ၶလိပ်ႉ 46 ၶႃႈလိုမ်းလၢတ်ႈ ၶလိပ်ႉလိုမ်းလၢတ်ႈ လိုမ်းလၢတ်ႈၼေႃႈ မိူဝ်ႈၵႆႈ လိုမ်းလၢတ်ႈၵေႃႈ မႅင်ႇလူး မႄႈ ပဵၼ်တႅမ်ႈဝႆႉဢဝ်လူး။ ၼႆလူး ဢၼ်ယၢင်ႈထႅင်ႈ ပပ်ႉ ႁိၼ်သီၶၢဝ် လႄႇဝႄႇ 7 ၼွၼ်းၼၼ်ႉၼႆႉ ၶၢၼ်ႉမၢင်မႂ်ႇဢႃႈ ဝပ်ႉၶိုၼ်ႈဝၢဝ်းလီၵႂႃႇ สุดทางนรก ဢူဝ်ႇၶေႇ ၵႂႃႇၸၢမ်းလႆႈပွတ်း ၽႆးသၢႆၽႃႉ မင်းၵွၼ်းသၢႆၽႃႉၼႃႇ။ ပႆႇလႆႈမၢင်ယဝ်ႉ။ တူဝ်ၼႆႉၵေႃႈ ၵွတ်ႉဝိၼ်း ၶွင်ၸၢႆးၵွတ်ႉဝိၼ်းၼၼ်ႉဝႃႈ မိူၼ်ပႃဝႆႉလႃႈ။ Oh my god. ယၢပ်ႇငွႆႈဢဝ်တူင်ႇ ဝီႇရၸူၼ်ၽီဢိူဝ်ႈ။ ဢူၺ်း ၵိူတ်ႇမႃးထႅင်ႈတူဝ်ဝႃႈ ၸွမ်ဝဵတ်ႉဢိူဝ်ႈ မႃးလႆႈၵေႃႈ မီးၽႂ်ပေႉႁႃႉ သွင်ၵေႃႉပီႈၼွင်ႉလူး ႁဝ်းပဵၼ်ၵူၼ်းဢွၼ်ႇၼႆတႄႉ ၺႅပ်ႈယွႆႉ ၸွမ်ဝဵတ်ႉလူဝ်ႇၸဵ မီးသၢမ်တူဝ်ယင်း ဢူဝ်ႈႁူဝ်း ဢွၵ်ႇမႃးၽွမ်ႉၵၼ်သၢမ်တူဝ်လူၺ်ႈဢေႃႈ။ ဢူဝ်ႇၶေႇ လိူဝ်တႄႉၵေႃႈ ၶႃႈၵေႃႈဢဝ်ဢႃႈ တႄႉၵေႃႈ ၶႃႈ သူႈသူႈ ၶႂ်ႈလႆႈၼင်ႈပၼ်ၵမ်လင်းၸႂ်။ တေပဵင်းဢေႃႈ တႄႉၵေႃႈ ဢူဝ်ႇၶေႇ ငၢႆႈငၢႆႈၵေႃႈလူင်း သမွၼ်ႇၶႃႈလႄႈၵေႃႈ မွၵ်ႇႁႅင်ႇၽဵဝ် ၸိူင်ႉဢၼ်ၶဝ်ၸိူဝ်းၼၼ်ႉ ပွႆႇၶႃႈၸပ်းၼႃႈၼၼ်ႉၼႆႉ ဢဝ်ၸႂ်ဝႃႈ ဢူဝ်ႇၶေႇ ၼင်ႈလိုဝ်ႈၵွၼ်ႇ။ ဢပ်ႉလႄႇဝႄႇလႆႈထႅင်ႈယဝ်ႉ ယေး။ ဢပ်ႉလိူတ်ႈတဵမ်တဵမ်လူၺ်ႈ ယၢဝ်းယၢဝ်း ၶိုင်ႈၸေႃးလိူတ်ႈႁေး ၼႆလူး ၽေး ၼွင်ႉၽေး ဝၢပ်ႇၵႂႃႇလႄႈ ႁူႉဝႃႈၵေႃႈ ဢမ်ႇၵႂႃႇဝၢပ်ႇ တေႃႇၼႃႇ။ There you are. I knew you would come. What is it you intend? To deny us and our ways, like the dogmatic brutes of the Golden Order? อยากถูกกอด ဢၼ်ၼႆႉ ႁဝ်းတေလိူၵ်ႈဢၼ်ၼၢင်းတႆးၼႆႉၼႃႇ ပဵၼ် ႁႂ်ႈလႆႈသၢၵ်ႈၸူပ်းၶွင် ဢသဝိၼ်း ဢမ်ႇၸႂ်ႈ ဢသဝိၼ်း ပဵၼ်ဢူင်းၸၢႆးၵွတ်ႉၽီးဢႃႈ ၵွတ်ႉဝိၼ်းၼႆႉၼေႃႈ ႁူႉဢႃႈ။ You are an odd one. I am the guardian of those who live in death. They call me a foul and rotten witch. Yet you still wish to be held by me? ၵွတ်ႇပၼ်ႁူၵ်းၵႂၢင်ႈၵႂႃႇၼႆႉ ၶႃႈၼႆႉ ယိၼ်းလူး။ ပေႃးၽႂ်လိူၵ်ႈဢၼ်တၢင်းၼိူဝ်တႄႉ ဢမ်ႇလႆႈသၢၵ်ႈၸူပ်းၼႆၼၼ်ႉၼႃႇ။ ဢၼ်ၼႆႉ တေလႆႈတွပ်ႇဝႃႈ ความลับ Have you ever seen a Hallowbrand? When the first of the demigods died, his flesh was marked with the half-wheel wound of the centipede. Godwyn's Hallowbrand has since been recovered at the Round Table Hold, but there is another Hallowbrand out there somewhere, and I must find it. Before the time comes we receive our Lord. When Godwyn died, a Hallowbrand, another exists, and I must, before the time comes, my hands will be dirtied once more by. Will you still let me hold you, even then? မွပ်ႈတႃႇၶမ်းသၢပ်ႇမရၼႃႇပၼ်။ This is the other Hallowbrand. How did you? Oh, my utmost thanks. With this, Godwyn can take his rightful place as first of the dead and claim a second, illustrious life. You are my, our true champion. And though I can't be of any use to you, can I hold you tight? If only for a moment. ၵွတ်ႇၵၼ်ယႂ်ႇလူၺ်ႈၼႃႇ။ ၶႂၢမ်းဢရုၼႃႇႁႅင်ႇမၢၼ်ႈ တီႈမီးသႅင်သဝၢင်ႇသွင်ႇ ပဵၼ်ဢၢႆႇထႅမ်။ I will soon lay with Godwyn, and it will surely stir within me the new life of the Golden Prince and first dead of the demigods, as the rune of those who live in death. Please, do one thing for me. Brandish this child, my rune, and take for yourself the throne. Stay the persecution of those who live in death by becoming our Elden Lord. I will soon lay with Godwyn to conceive my child, the rune. Brandish my rune, and take for yourself the throne. Stay the persecution of those who live in death by becoming our Elden Lord. ယဝ်ႉဝႃႈ တွပ်ႇၸဵင်ႇၶႃႈ တွပ်ႇၼႆလႄႈ တွပ်ႇၵႂႃႇတိၵ်းတိၵ်း ဝၢင်းတေၵႂႃႇ တေၼွၼ်း တေၼွၼ်းၸွမ်းၵွတ်ႉဝိၼ်းၼေႃႈ ၵေႃႈတေ မိူၼ်ၼင်ႇဝႃႈ တေပႃးတွင်ႉမီးလုၵ်ႈ ဢဝ်ၵေႃႈ လုၵ်ႈတေပဵၼ် တေလႆႈပဵၼ်ရႃႇၸႃႇၵူၼ်းၵေႃႉမႂ်ႇၼႆယဝ်ႉ။ ႁႂ်ႈၶႃႈဢဝ်လုၼ်းပၼ်လုၵ်ႈၼႆယဝ်ႉ ပေႃးၶႃႈဢၢၼ်ႇၽိတ်းၼႆၼႃႇ ၵေႃႈမွၵ်ႈၼႃႈၼႃႇဝႃႈ ၼႆၼႃႇ လႆႈၼွၼ်းၸွမ်း ဢၼ်ၼႆႉၼႃႇ ၵွတ်ႉဝိၼ်း ဢူဝ်ႈႁူဝ်ႈ တေႁီႉၼွၼ်းၸွမ်းၵၼ်ၼႃႇ ပႃလူင်ယႂ်ႇဝႃႈၼၼ်ဝႃႈ တေပိၼ်ႇႁဵတ်းၵူၼ်းၼႆၵမ်းၵႂႃႇၼႃႇလူး လၢတ်ႈၼႄၶႃႈယိူၼ်ႉလူး ၼႆႉၼွင်ႉတမ်ႇတၼ်ႇၼင်ႇၼဵပ်ႇၵၢပ်ႇၵဵတ်းဢၼ်လဵဝ်ၼႆႉ တေႁီႉၼွၼ်းၸွမ်းမၼ်းၼႃႇ မႃးၼွၼ်းၸွမ်းၶႃႈလီၵႂႃႇၼႃႇ လဵဝ်ၶႃႈပဵၼ်တူဝ်ၵူၼ်းၸႂ်ႉ မႃးၼွၼ်းၸွမ်းၶႃႈလီၵႂႃႇ မီးလုၵ်ႈၸွမ်းၶႃႈလီၵႂႃႇ။ ၵႂႃႇ ဢၼ်ၼၼ်ႉႁဝ်းယဝ်ႉ ၵႂႃႇမၢင်ၼၵႃး မၢင်ၵေႃႉသၢႆၽႃႉ ဢဝ် ၸႂ်ႈလႃႈ မႃးၵိူတ်ႇတီႈလႂ်ဝႃႈ။ ယႃႈလဵၵ်ႉၼိဝ်ႉငေႃႈ။ ႁူဝ်း မႃးၵိူတ်ႇၼႆလႄႈဢေႃႈ၊ မႃးၵိူတ်ႇပိုၵ်ႉသႃထွင်းလႄႈဢေႃႈ။ ႁူဝ်း ၶူတ်ႉလႅမ်လႄႈဝႃႈ။ ဢူဝ်းႁူဝ်း ၶႃႈဢမ်ႇယၢမ်ႈမႃးၼႃႇၼႆႉ။ တၢင်းလပ်ႉ ဢူၺ်း မႃးၼႆႉၵေႃႈလႆႈဝႃႈ။ ယၢမ်ႈမႃးပွၵ်ႈၼၼ်ႉတႄႉၼႃႇ၊ မႃးတၢင်းၼႆႉဢႃႈ ၶႃႈယၢမ်ႈမႃးတၢင်းၽၵ်းတူဝႆႉ။ ဢၼ်ၼႆႉမႃးၵိူတ်ႇတီႈ မႃးၶဝ်ႈမႃးၼႂ်းၽိုၵ်းသႃထွင်းဢဝ်လူးၼႆႉ။ ဢေႃႈ ၵႂႃႇတူၺ်းၼႆႉၵေႃႈ ႁူႉၼၼ်ႉလူး တူၼ်ႈလူင် ဢူဝ်းႁူဝ်း။ ၶဝ်ႈမႃးၼႆႉၵေႃႈလႆႈ ၶဝ်ႈမႃးလၢႆလၢႆတၢင်းတႄႉၼႃႇ။ လိပ်းမိူဝ်ႈၵႆႈၵႂၢင်လႄႈ ဢမ်ႇႁူႉၼၼ်ႉ။ ပေႃးၵႂႃႇၼႆတႄႉ ၵႂႃႇၶဝ်ႈ ၵႂႃႇၶၢမ်ႇမၢင်ပွတ်း ၵွတ်ႉၽီၵမ်းလဵဝ်ၼႃႇ၊ လင်ငဝ်းၵွတ်ႉၽီ လႄႈၵေႃႈမီးၵႂႃႇမၢင်မၢၵ်ႇၵိတ်ႇၵေႃႈလႆႈ။ ပူဝ်ႉ ပႃႉ ဢေႃႈ လႆႈၶုၼ် ဢမ်ႇၶႃႈ တူၺ်းတၢင်းလိမ်ႈ လူင်းၵၢင်လႂ်ၵေႃႈ တိုၼ်ႇတဵၼ်ႈၼႃႇ မႃးတူၼ်ႈ မႃးၽိုၵ်းသႃၶၢင်ႈလႅၵ်ႈ ၼႆလူး မိူင်းလူင်ဢႃႈ ၼၶွၼ်လူင်လႅၼ်လဵဝ်ဢႃႈ မိူင်းပႆႇႁၢမ်းတႄႉ သင်မိူၼ်ၼင်ႇ မိူင်းပႆႇပဵၼ်ပၢင်တိုၵ်း ႁိမ်လုၼ်းၵၼ်တႄႉၼႃႇ ႁၢင်ႈလီပႄႇၸႂ်ၵၼ်ၼႃႇ။ တႄႉမၢႆဝႃႈ မိူဝ်ႈၼၼ်ႉၼႃႇ မိူဝ်ႈလဵဝ်ၵေႃႈ ႁၢင်ႈလီဢႃႈ၊ တူၼ်ႈမႆႉလူင်ၵေႃႈ ယႂ်ႇလိူဝ်။ ဢူဝ်ႈ ဝၢဝ်း မၼ်းလူဝ်ႇဝႃႈၼႆၵႃႈ။ ပႅၵ်ႇၸႂ်ၵႃႈၶႃႈ ယႃႇမႃး ႁႂ်ႈၵေႃႈမႃးၵိူတ်ႇႁႂ်ႈၼၼ်ႉတီႈၼၼ်ႈႁႂ်ႈဝႃႈ ဢၵျွင်းမၼ်းမႃးတၢင်းၼႆႉလႆႈ။ ဢၼ်ၼႆႉတႄႉ ဢွၵ်ႇၵႂႃႇၼၶွၼ်လူင်လဵၼ်ႈတဵဝ်းယူႇၼႆႉ ထၢင်ႇၼႆႉ။ ၸႂ်ဢဝ်ဝႃႈ ဢွၵ်ႇၵႂႃႇၼႆႉၵႂႃႇ တေလႆႈၵႂႃႇထိုင်တီႈ ၵူၼ်းပႂ်ႉၽၵ်းတူၼႃႇ ႁႂ်ႈမႃးပႂ်ႉၽၵ်းတူ မီး လူဝ်ႇ ဢဝ်သၼွင်ၶုၼ်ၶႃႈလီ ၵႂႃႇႁင်းႁႂ်ႈဢၼ်ၼၼ်ႉၼႃႇ။ ပၢပ်ႈ ပေႃးမႃး ပူၼ်ႉၽႆးမႃးလႄႈ ဢဝ်ၼႆႉႁင်းသႂ်ႇပၼ်။ ဢူဝ်ႇၶေႇ ပိၼ်ႇၶိူင်ႈလၢင်းလႅဝ်ႉ။ မီးမေႃးလၼ်းၼူင်း မေႃးလၼ်းၼႃႇ ယင်းဢဝ်ဝႃႈ။ သႂ်ႇဢၼ်လႂ်လီဝႃႈ။ ၼႆႉ ၼႆႉဢႃႈလူး ၶႅၼ်းဝႆႉၵွၼ်ႇၼႃႇ။ ဢၼ်ၶႃႈယၢမ်ႈမႃးတႄႉ ၶႃႈမႃးမၢင်ပွတ်းတူဝ်တၢင်းၼႃႈၼႆႉ ႁႄႉၵေႃႈ ဢဝ်ၵေႃႈဢွၵ်ႇမႃး ဢွၵ်ႇဢၢႆႈၵေႃႈ လႅၼ်ႈၶဝ်ႈႁၢင်ႈပုၼ်ႉ။ ဢဝ် ဢွၵ်ႇၵႂႃႇဢမ်ႇလႆႈဝႃႈ တူဝ်ၵႂႃႇၶဝ်ႈၼၼ်ႉမႃးယၢင်ႇလဵဝ်ၵူၺ်း ဝႃႈၼၼ်လႄႈ ၵၢင်ၼႆႉဢမ်ႇလႆႈ။ ဢေႃႈ မၼ်းပိၵ်ႉပႅတ်ႈဝႆႉ ၵဝ်လိူဝ်။ ဢူဝ်ႇၶေႇ ပေႃးဢမ်ႇလႆႈၵေႃႈ ဢမ်ႇမႃးဝႃႈ။ ၼွၵ်ႉတႃႇ ၸၢင်ႈယဵပ်ႉၽႃႉ ပွၵ်ႉလႄႈၼေႃႈ။ ဢၢၼ်ႇၽိတ်းဢၢၼ်ႇၽူၼ် ဢၢႆႈပွၵ်ႉဢႃႈ ဝႃႈယူႇၼႆလႃႇ။ ပွၵ်ႉသင်ႇယဵပ်ႉၽႃႉ ၼႆလူး။ Boc the seamster, at your service, master. Ready to make adjustments to your garments. ပပ်ႉတႅင်ႇၶိူင်ႈတႅင်ႇၵၢႆး ပပ်ႉ ท่านเห็นแล้วใช่ไหม Master, did you see it? The Erdtree. Oh, I don't really have the words for this, but I was so, so dazzled. I felt something stir in my breast. The Erdtree is waiting for you, Master. I know it, I do. I feel it in my bones. ႁၼ်ယဝ်ႉဝႃႈ ဢၢႆႈၼွင်ႉဢိူၺ်း ဢၢႆႈၼွင်ႉပွၵ်ႉဢိူၺ်း။ 77 ၸုတ်ႇ ဢူဝ်ႈႁူဝ်ႈ ၽိူမ်ႉၶိုၼ်ႈမႃးဢိတ်းဢိတ်း။ သႂ်ႇဢၼ်ၶူၼ်တၢင်းလင်ၼႃႇ ၽိူမ်ႉပွင်ႉၵၼ်မႃး 0.7။ Please do be ဢူဝ်ႇၶေႇ ၵႆႉမႃးၺႃးၵၼ်မႃး ၼွင်ႉပွၵ်ႉ ပီႈသူလႄႈ လိူဝ်ယင်းဝႃႈ။ ဢေႃႈ ၵႂႃႇၸွႆႈပီႈႁႆး။ ၸႂ်ႈတီႈႁႂ်ႈၶမ်းဢုင်ယူႇတီႈလႂ်သၵ်းတီႈၼေႃႈ ထႅဝ်ထႅဝ်ၼၼ်ႉလႄႈ။ ၵိူတ်ႇတီႈၼႂ်းၶီႇမႃႉလႅၼ်ႈၵႂႃႇ ဝႃႈၼၼ်ၶႃႈ ၵႂႃႇတူၺ်းဝႃႈ မၼ်းပႆႇမႃး မၼ်းပႆႇထိုင်ယဝ်ႉ ၵမ်းၼႆႉ လႆႈဢႅပ်ႇထိုင်ယဝ်ႉၼႃႇ။ တီႈႁႂ်ႈၶမ်းဢုင် ၶမ်းလုၵ်း ၼၼ်ႉၼႃႇ သဵင်ႁွင်ႉ။ Help me! I'm stuck! Hello? Hello? Anyone? ႁွင်ႉလႄႈလႃႇပီႈ။ Ah, hello. How nice it is to see a friendly face. As you can surmise, I've got myself stuck in another hole. Would you mind helping me out again? ช่วยพาออกที่นี่ โอเค Thanks in advance. I know you're the woman for the job. You know what to do, hmm? Give me a good smack from behind with something nice and big. No, don't worry about my wound sustained at the festival. I'm stuck back together good and proper. Just give it your all. เพราะฉะนั้น โหดให้เต็มแรง โอเค ฮับทราบ ปาบ Wait. I have a terrible feeling about this. Would you stop hitting me for a minute? I can feel my lower half is stuck on something. I don't think you can get me out just by hitting me this time. Let's think. Perhaps there's a way to slide me out a little more smoothly. What if I could somehow be made slippery or some such? ပေႃးတူဝ်ယမ်မိုၼ်ႇၵေႃႈ လီၶႅၼ်း လီဢိတ်း ဝၢင်းဝႃႈ ႁွႆတႅၵ်ႇ ႁွႆတႅၵ်ႇၼႃႇ ၵမ်ႇမၢင်ႇ ယၢင်ႇဢလႃးတၢၼ်းမႃးၸွမ်းၶႃႈ ဝႃႈၼၼ်ၼႃႇ။ ဢုမ်ၼႃႇ တႅၵ်ႇမူတ်းဢႃႈ။ လၢႆးဢဝ်ဢွၵ်ႇ ဢဝ်ၼမ်ႉမၼ်းမႃးပိုဝ်ႉဝႃႈၼႃႇ။ ဢဝ်ၼမ်ႉမၼ်းမႃးသႂ်ႇဝႆႉၸွမ်းၼႆၵေႃႈ ပိုဝ်ႉ ၼႂ်းလူႇႁႆႈၼမ်ႉမၼ်း ၶႃႈၶၢပ်ႈဝႆႉဢႃႈ မီးၸဵတ်းဢၼ် ပိုဝ်ႉႁႆႈလဵဝ်ၵေႃႈ တႅၵ်ႇဢွၵ်ႇၵေႃႈယဝ်ႉၶႃႈ ဝႃႈလႆႈၼႃႇ။ ပႃႈ ယၢမ်းဢဝ်ဢႃႈ။ By gods, you are a woman of vision. This will have me as slippery as a toad. Ah, I have a good feeling about this, my friend. Right. Give me a good smack from behind with something nice and big. โอเค ဝႃႈ ယၢမ်းဢဝ်ဢွၵ်ႇဢဝ်ယဝ်ႉ ၵမ်းၼႆႉဝႃႈ ပိုင်ႈ ဢဝ်ဢွၵ်ႇတႄႉ ပၼ်ၼိူဝ်ႉၵူၼ်းၶႅၼ်ဢဝ်ယဝ်ႉဝႃႈ။ My thanks to you and your razor-sharp wits. Oh, as a token of my thanks, I'd like you to have this. ပၼ်တႄႉ ပၼ်ၼိူဝ်ႉ ၽူႈၵႃႈ။ Dear me, I'm oilier than a toad. Yeah, there were countless oil jars back where I'm from, actually. And now I know what it's like to be one of them. Yes, indeed. I too have a home, though it is one to which I have vowed not to return. So, I thought I might look out from atop the cliff. But as I drew closer and closer, pow! Wouldn't you know it, I was perfectly stuck in that blasted hole. I can feel the warriors inside admonishing me for my mawkishness. To walk the path of champions, one cannot cleave to the past. I'm headed to the Fiery Mount in the north. I can strengthen myself there without fear of cracking this vessel. I will forge myself anew in its flames. လုၵ်ႉဢႃႈ ဢုပ်ႇလၢင်ႉမႂ်ႇဝႃႈ တႅၵ်ႇမူတ်းဢႃႈ။ တေၵႂႃႇၺႃးတီႈၶိုၼ်းလိုဝ်ႈႁၢတ်ႇ ၽိူဝ်ႇၽႃႇၽိူင်းထႅင်ႈၼႃႇ တေၵႂႃႇၼင်ႈၸႄႈ ၼမ်ႉၾႆးၼမ်ႉလႃးဝႃး ႁွင်ႉဢႃႈဢႃႈ။ Strengthen myself there. Without fear, I will forge my ဝၢင်းမႃးတူၺ်းမူႇဝၢၼ်ႈတၢင်းတႂ်ႈၼႆႉၵေႃႈ မႃးၶၢမ်ႈဝႆႉတီႈၼၼ်ႈ ဝၢင်းဝႃႈ ဝႃႈဝၢၼ်ႈၵိူတ်ႇယူႇတႂ်ႈၼႆႉဝႃႈ။ မီးၸုမ်းယေႃးဢၼ်ၼၼ်ႉ။ လူင်းဢႃႇ တူၺ်းလႆႈၼၼ်ႉၼႃႇ မီးတီႈတၢင်းလူင်းဢႃႇ ၵမ်းၶႃႈႁႃၵမ်းလူး မီးၼႆယဝ်ႉ ဢိူဝ်ႈ ၼၼ်ႉလူး လူင်းၵႂႃႇတူၺ်း လူင်းၵႂႃႇတူၺ်းမူႇဝၢၼ်ႈ တေႁဵတ်းဢိတ်းလူး တေၵႂႃႇၺႃးႁႆဢွၼ်ႇတူင်ႇဢႃႈ။ ႁိူၺ်း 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 ဢူၺ်း ႁိူၺ်း ဢူဝ်ႈ ႁိူၺ်း လႅၼ်ႈမႃးၵႆ ၵၢၼ်လႅၼ်ႈမႃးၵႆ ၸဝ်ႈ မႆႈၼႃႈလႄႈၵူ ၸိပ်းႁၢႆ ဢဝ်မႆႈလႃႈ။ လႅၼ်ႈၵႂႃႇမႆႈဢဝ်ငိုၼ်းလႃႈပီႈ ဢူဝ်ႈ။ သေႃးရီး သေႃးရီး ငၢပ်ႈယဝ်ႉတီႈ ၵႂႃႇတူၵ်းလုၵ်ႈလဝ်ႈတၢႆယဝ်ႉ ပဵင်း ၶီႇမႃႉလႅၼ်ႈၵႂႃႇဢဝ်ၵမ်းလဵဝ်ဝႆႉ ၼေႃႈ။ ၸဝ်ႈသူင်ႇၵႂၢမ်းၼမ်ႉမႃးၼႃႈၼၼ်ႉၼႃႇ ဢဝ်ၵေႃႈလႆႈ ဢဝ်ၽၼ်းၼႆႉၵေႃႈဢဝ် ၸူဝ်ႈၸႃႉ မႃးလူင်းဢဝ်လီၵႂႃႇ ပေႃးလူင်းၼႆႉ တေလႆႈဝႅၼ်လႆႈထႅင်ႈၵမ်း။ လႄႈ လႄႇဝႄႇ 3 ၶဝ်ဢမ်ႇႁႅင်းႁဝ်းၼၼ်ႉၼႆႉၼႃႇ ၶဝ်ဢမ်ႇႁႅင်းႁဝ်းၵေႃႈယဝ်ႉ ယႃႇၵႂႃႇၽၼ်းၶဝ်လႃႈ ၵူဝ်ပီႈႁႆၸႂ်လမ်ႁဝ်း ၵူဝ်ပီႈလၢႆ ၵူဝ်ပီႈႁႆပတ်ႉၶေႃးလၢႆးႁဝ်း။ ႁႆႁၢဝ် ႁႆလၢဝ် ႁႆယင်းဢႃႈ ႁႆလၢဝ် ၼႆဝႃႈ။ ႁႆၽိတ်ႉထိၵမ်ႇ ၽုၵ်ႇမွၵ်ႇဝႆႉၼမ်တႄႉတႄႉၼၼ်ႉယဝ်ႉ။ ၼႆႉ ႁႆလၢဝ်ထႅင်ႈဢၼ်ၼေႃႈ။ ႁႆလၢဝ်ထႅင်ႈ တေမီးႁႆဢွၼ်ႇတူဝ်ဢႃႈ တေလၢတ်ႈတွင်းလႆႈဢႃႈ။ ႁိူၺ်း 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 ႁိူၺ်း။ ၸႅဝ်း။ ဢူဝ်ႇၶေႇ ၵတ်ႉၵႃႈ ၵတ်ႉၵႃႈ ၶႃႈမႃးပိုတ်ႇၽွၼ်းဝႆႉၵွၼ်ႇလႃႈ။ ယႃႇဝႃႈ ပႆႇလႆႈပိုတ်ႇၽွၼ်းဝႆႉၼႃႇ မိူဝ်ႈၵႆႈ။ ၸႅမ်ၸၵ်းၶိုၼ်ႈဢႃႈ တူၺ်းၼမ်ႉပၢင်ႇလၢႆႇၼႃႇၵႃႈ။ တူၵ်းၵွႆၼၼ်ႉထႅင်ႈယဝ်ႉ။ ဢိူဝ်ႈ တူဝ်ၼႆႉ ဢဝ်လၢတ်ႈတွင်းလႆႈ။ Hello, cuz. พี่สาว What are you doing here? ทำไมถึงมาอยู่ตรงนี้ I didn't think anyone knew about this place. Except us Jars. Ah. Are you going to be the new potentate? หรือว่าพี่จะมาเป็นช่างปั้นไหของพวกเรา ဝႃႈ ႁဝ်းတေမႃးႁဵတ်း ၵူၼ်းႁဵတ်းႁႆဢႃႈ တေဝႃႈ မႃးႁဵတ်းလႄႈ မႃးလႄႇတႄႉၵူၺ်း ပဵၼ်ၸၢင်ႈပၼ်ႇႁႆ တွပ်ႇဝႃႈတၢင်းၼိူဝ်ၼႆႉလႆႈတူၺ်း။ Gosh, truly. That's wonderful news. It's not easy being potentate, though. I know. Show me your hands. It's just a little test, cuz. To see if you've got the right stuff. Your Your skin isn't so smooth, is it? You need slick, slidey hands to be potentate, you know? I'm sorry, cuz. But I don't think you've got what it takes. What a shame. ဝႃႈမိုဝ်းၶႃႈယၢပ်ႇၼႃႇ ဝႃႈမိုဝ်းၶႃႈၶုၵ်ႉၶၵ်ႉၼႃႇ မၼ်းမိုၼ်း မၼ်းလႅမ် မၼ်းသႂ် မၼ်းလိူမ်ႈလီ ပၼ်ႁဵတ်းၵူၼ်း ပၼ်မေႃႈ ပၼ်ႁႆႈ ဢမ်ႇလႆႈဝႃႈ ဢမ်ႇလႆႈၵေႃႈလီဢႃႈ ၼွင်ႉဢိူၺ်း ၶဝ်ဢမ်ႇၶႂ်ႈႁဵတ်းလႃႈ။ Don't look so glum, cuz. We can still chat. Potentate or not, come back and visit me. When you can. Don't look so glum, cuz. We can still chat. Come back and visit. ဝႃႈယႃႇသဵဝ်ၸႂ်ပႆလူၺ်ႈ ဝၢင်းဝႃႈ ထိုင်တေပဵၼ်ၵူၼ်းပၼ်ႁႆႈလႆႈၵေႃႈ ပဵၼ်တႆးၵေႃႉႁဝ်းလႆႈဢေႃႈ၊ ပဵၼ်တႆးၵေႃႉၽွၵ်ႈႁဝ်းလႆႈဢေႃႈ။ ၼႆႉ ပီႈႁႆႈၼႆႉ ၼိသႆလီၸိင်ႇၸိင်ႇလူၺ်ႈဢႃႈ။ ပေႃးၵႂႃႇၺႃးတၢင်ႇတီႈတႄႉ ဢမ်ႇလီၵေႃႈၼႃႇ ပၼ်ႁႂ်ႈႁဝ်းလိူဝ် ပုပ်ႉပပ်ႉ ပုပ်ႉပပ်ႉ မႃးၺႃးတီႈၼၼ်ႈတႄႉ ဢမ်ႇပႅင်ႇ။ ဢူဝ်ႇၶေႇ ၵီႇမႃႉၵႂႃႇၵဵပ်းလုၼ်းႁဝ်းလီၵႂႃႇၶႃႈဝႃႈ။ ၵီႇမႃႉၵဵပ်းလုၼ်းၼႆၵေႃႈ ၶိုၼ်ႈၵႂႃႇတီႈလၢပ်ႈသူင်ဢဝ်တႃႇလီၵႂႃႇ။ ၵႂႃႇလူင်း ဢဝ်ၶႃႈတႄႉ ဢွၼ်ၵႂႃႇလူင်းတႂ်ႈမႁႃလႆး တႂ်ႈၵၢင်ႁၢၼ်လူမ်း မီးတၢင်းၵႂႃႇ မီးလၢႆတၢင်း ၶႃႈတႄႉ ဢွၼ်ၵႂႃႇမူတ်းဢႃႈ။ ၺႃးသတီႇဢၢႆႇဢွၼ်ႇ မေႇလဵၼ်ႇ သွင်တူဝ်။ ဢူဝ်ႇၶေႇ ပေႃးထႅင်ႈႁိုင်ႁိုင် လႆႈမႃးလဵၼ်ႈၵေႃႉပီႈႁႆႈၶဝ်မႂ်ႇ မူႇဝၢၼ်ႈႁႆႈဝႃႈ ဢဝ်ဢွၵ်ႇၵွၼ်ႇ မႃးၸွႆႈဢဝ် ဢလဵၵ်ႉသၼ်ႇတိူဝ်ႇ ဢလဵၵ်ႉသၼ်ႇတိူဝ်ႇ တိတ်းထမ်ႈၵေႃႈ မႃးၸွႆႈဢဝ်။ ၵႂႃႇၵိူတ်ႇတီႈ ႁွင်ႈၼိုင်ႈ ၼႂ်းဢႃႇၶၢၼ်ႇႁဵၼ်း ၸႂ်ႈဢဝ်ဝႃႈ။ ၸႂ်ႈ ၸႂ်ႈ မူတ်းၼူၵ်ႉၵႃဝဝ်ႇ။ ၶႃႈယွၼ်းၵိူတ်ႇတူၺ်း တီႈမူတ်းၼူၵ်ႉၵႃဝဝ်ႇၵွၼ်ႇၼႃႇ။ ၶႃႈလိုမ်းပႅတ်ႈယဝ်ႉ တႄႉၵိူတ်ႇတီႈလႂ်ႁူႉ။ မူတ်းၼူၵ်ႉၵႃဝဝ်ႇ။ ႁွင်ႈၼိုင်ႈ ၼႂ်းဢႃႇၶၢၼ်ႇႁဵၼ်း။ ၵိူတ်ႇတၢင်းလႂ်ၵေႃႈ ၵႂႃႇလႆႈဢဝ်လႆႈၵႃႈၼႃႇ လႆႈလႅၼ်ႈၵႆၵၼ်ၼႆ ဝႃႈၵႂႃႇၵိူတ်ႇၸႂ်ႈတီႈ မႃးၵိူတ်ႇၼႆႉ ပေႃးလႆႈလႅၼ်ႈၵႆၼႆ လူင်းဢႃႇၸွမ်းၼႆ ပေႃးၵႂႃႇၵိူတ်ႇတီႈဢၼ်မိူဝ်ႈၵႆႈၼႆႉ လႆႈလႅၼ်ႈၵႆၼႃႇ လႆႈလႅၼ်ႈၵႂႃႇၶိုၼ်ႈဢၼ်ၼႆႉၵႆ ၵူင်းၼမ်ႉၼႃႇ။ ႁိူၺ်း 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 ႁႂ်ႈတူၵ်းၸႂ် ၵမ်းတူၵ်းဢႃႇ တၢႆထႅင်ႈဢႃႇ။ လူင်းၵႂႃႇ ဢူၺ်း မီးၶွင်ပၼ်ၵဵပ်းၼၼ်ႉဝႃႈ ၶႃႈပႆႇလႆႈၵဵပ်းဝႃႈ။ လႆႈၵဵပ်း လႆႈၵဵပ်းၵေႃႈ ၸၢင်ႈၵႂႃႇၵဵပ်းဢဝ်ဝႃႈ။ ပိဝ် ၵဵပ်းၶွင်။ ၵဵပ်းႁိင်ႇႁွႆႈ ႁိင်ႇႁွႆႈႁိၼ်ၸရၢတ်ႇ။ ပၼ်တူဝ်ၼႆႉ ၺွပ်းဝႆႉၵႂႃႇထႅင်ႈမႅပ်ႇၶႃႈဝႃႈ။ ႁႂ်ႈၵႂႃႇတၢႆၼႂ်းတွင်ႉၼၼ်ႉၼႃႇ။ ဢူၺ်း ယႃႇမႅပ်ႈ ဢူဝ်းႁူဝ်း ၶႃႈဝႃႈ ပႆႇဢၢၼ်းပၼ်ၵဵပ်းတၢႆလူး မၼ်းၶွင်ၶၢဝ်ႇလမ်းၵေႃႈ ၶႃႈပႆႇလႆႈၵဵပ်း။ ၵမ်ႈတၢမ်ႇပွင်ႇၵႆမႃး ပႃးၵဵပ်းဝႆႉလႄႈ 59 ၼႆႉ။ မႆႉလူဝ်း မႃးၵိူတ်ႇၶရိႁၢတ်ႈၽူႈၽႃၽိူင်းၶႃႈဝႃႈၼႃႇ။ ဢူၺ်း တေလႆႈၸူဝ်ႈမူင်းဢဝ် ထႅင်ႈ 5 ၼႃးထီးဝႆႉ။ ဢူဝ်ႇၶေႇၶႃႈ တတ်းၶလိပ်ႉဝႆႉၼႆႉလီၵႂႃႇ။ ဢၼ်လႂ်ထၢႆႇဢဝ်တၢင်းလင်ၼႆႉ ႁဵတ်းပွၵ်ႈၶလိပ်ႉၶႃႈ။ ပေႃးပုင်ႇဢဝ်တၢင်းလင်ၼႆႉ ႁဵတ်းပွၵ်ႈၶလိပ်ႉၶႃႈ။ ဢူဝ်ႇၶေႇၶႃႈ ပၢႆး မႂ်ႇသုင်ၶႃႈ။